ၽြႃးပဵၼ်ၸဝ်ႈ ၸွင်ႇမီးတႄႉၶႃႈႁိုဝ်။ ပေႃးၽြႃးပဵၼ်ၸဝ်ႈ ဢမ်ႇမီးဝႃႈၼႆ မိူင်းၵူၼ်းႁဝ်းၶႃႈ တေပဵၼ်ၵႂႃႇၸိူင်ႉႁိုဝ်။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မၼ်းၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးလႄႈ ၶိူင်ႈပိူင်လေႃးၵ ၵူၼ်းဝေႇၼေယသတ်ႉတဝႃႇ ၸင်ႇပေႃႇၸင်ႇပဵၼ် ၸင်ႇမီးမႃးၶႃႈဢေႃႈ။ ပေႃးၽြႃးပဵၼ်ၸဝ်ႈ ထႃႇဝရႃႉၽြႃး ဢမ်ႇမီးဝႃႈၼႆ ၵူၼ်းၼႆၵေႃႈ ဢမ်ႇမီးသေၵေႃႉသေၵူၼ်းၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးမႂ်းၸိုင် မႂ်းတၵ်းလႆႈပႃးတင်းႁူဝ်ၸႂ်သဵင်ႈသဵင်ႈ ပႃးတင်းၺၢၼ်ႇပိင်ႇၺႃႇ တင်းသဵင်ႈတင်းမူတ်းသေလႄႈ ပႃးတင်းတၢင်းၵတ်ႉတၢင်းၶၼ် သဵင်ႈသဵင်ႈသေလႄႈ ႁၵ်ႉဢေႃႈ။ လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ မီးတႄႉ ဢၼ်ဝႃႈၼၼ်ႉ ႁဝ်းၶႃႈတေႁဵတ်းႁိုဝ်လႄႈ ႁူႉလႆႈၶႃႈလႃႇ။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးႁဝ်းၶႃႈၼႆႉ ပဵၼ်ၶွၼ်ဝိၺိၺ်ႇလႄႈ မၢၵ်ႇတႃႁဝ်းၶႃႈ တူၺ်းဢမ်ႇႁၼ် ယိပ်းၵမ်ၵေႃႈဢမ်ႇလႆႈလႄႈ ႁဝ်းၶႃႈတေလႆႈႁူႉသၢၵ်ႈသေႇမၼ်း ၸိူင်ႉၼင်ႇႁိုဝ်။ မိူၼ်ႁဝ်းၶႃႈလႆႈႁၼ် ၵမ်ႇၽႃႇလေႃးၵ သၸ်ႉၸဝႃႇ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ တူဝ်သတ်း တူဝ်တိရိတ်ႉသၢၼ်ႇ ၼူၵ်ႉၼူ ၵူၼ်းဝေႇၼေယသတ်ႉတဝႃႇ တင်းလၢႆၸိူဝ်းၼၼ်ႉ ၼႆႉပဵၼ်သၢၵ်ႈသေႇ လၵ်ႉၶၼႃႇ ဢၼ်ဝႃႈ ၽြႃးပဵၼ်ၸဝ်ႈ မီးတႄႉဢေႃႈ။ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးလႄႈ ၸင်ႇပေႃႇၸင်ႇမီး ၸင်ႇပဵၼ်မႃး။ ပေႃးဢမ်ႇမီးၽြႃးပဵၼ်ၸဝ်ႈ လွင်ႈတၢင်းၸိူဝ်းၼႆႉ ဢမ်ႇမီးသေၸိူဝ်ႉသေမဵဝ်း။ ၵႃႈၼင်ႇဢၼ်ႁဝ်းၶႃႈႁၼ်ယူႇ ၵႃႈၼင်ႇဢၼ်ႁဝ်းၶႃႈၵိၼ်ၶူပ်းသုင်းတိုဝ်းယူႇ ၸိူဝ်းၼႆႉ တင်းသဵင်ႈတင်းမူတ်း ပဵၼ်သၢၵ်ႈသေႇ ၽြႃးပဵၼ်ၸဝ်ႈၶႃႈယဝ်ႉ။ ၼမ်ႉၽူၼ် လူမ်းလႅတ်ႇ တင်းသဵင်ႈတင်းမူတ်း ပဵၼ်သၢၵ်ႈသေႇ ၽြႃးပဵၼ်ၸဝ်ႈၶႃႈယဝ်ႉဢေႃႈ။ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်မုၼ်ၽုင်းယႂ်ႇၼႃႇတႄႉတႄႉၶႃႈ။ ၵႃႈၼႂ်းၵျၢမ်းသႃႇလမ်ႇ မၢႆ 19 ၼၼ်ႉၸိုင် ႁဝ်းၶႃႈတေလႆႈႁၼ် မီးဝႆႉဝႃႈ ၽႃႉၵၢင်ႁၢဝ် မွၵ်ႇလၢတ်ႈမုၼ်ၽုင်းၽြႃးပဵၼ်ၸဝ်ႈလႄႈ ၼႃႈၽႃႉၵၢင်ႁၢဝ် ၼႄပျႃးလွင်ႈတၢင်းဢၼ်မၼ်းၸဝ်ႈ ဢဝ်တင်းမိုဝ်းမၼ်းၸဝ်ႈႁဵတ်းၼၼ်ႉဢေႃႈ။ မုၼ်ၽုင်းဢိၵ်ႇတင်းဢႃႇၼုၽေႃႇ မီးၵႃႈတီႈၽၢႆႇၼႃႈမၼ်းၸဝ်ႈလႄႈ ႁႅင်းတၼ်းၶူဝ်း ဢိၵ်ႇတင်းၵုင်ႇသရေႇ မီးၵႃႈတီႈထႃႇၼ တီႈမူတ်းၸၢင်ႇမၼ်းၸဝ်ႈၼၼ်ႉဢေႃႈ။ ၵူၼ်းၵူႈၸိူဝ်ႉၵူႈမဵဝ်းၶဝ်ဢိူၺ်း ႁပ်ႉတုင်းဢဝ်တီႈထႃႇဝရႃႉၽြႃးပဵၼ်ၸဝ်ႈလႄႈဝႃႈ ၸဝ်ႈႁဝ်းပဵၼ်ၽြႃးဢၼ်မီးမုၼ်ၽုင်း ဢိၵ်ႇတင်းမီးႁႅင်းတၼ်းၶူဝ်းၶႃႈဢေႃႈ ဝႃႈၼင်ႇၼႆတႃႉ။ လွင်ႈမၼ်းသမ်ႉ ထႃႇဝရႃႉၽြႃးပဵၼ်ၸဝ်ႈ ယႂ်ႇမျၢတ်ႈၼႃႇလႄႈ ပဵၼ်တီႈဢၼ်ထုၵ်ႇလီယွင်ႈယေႃးၼႃႇလူင်လၢင်ဢေႃႈ။ ပဵၼ်တီႈဢၼ်ထုၵ်ႇလီၵူဝ်ႁႄၼႃႇသေၽြႃး တင်းသဵင်ႈတင်းလူင်ဢေႃႈ ဝႃႈၼႆယူႇၶႃႈယဝ်ႉ။ လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ၵမ်ႇၽႃႇလေႃးၵ သၸ်ႉၸဝႃႇ တင်းသဵင်ႈတင်းမူတ်း ဢၼ်ဝႃႈၼၼ်ႉ ၸႂ်ႈတႄႉၶႃႈၼႄႇ။ ႁဝ်းၶႃႈယၢမ်ႈလႆႈငိၼ်းဝႃႈ ၵွပ်ႈပိူဝ်ႈထၢတ်ႈမႆႈထၢတ်ႈၵတ်း ထၢတ်ႈလႅတ်ႇထၢတ်ႈလူမ်း မႃးတိူဝ်ႉမႃးထုၵ်ႇၵၼ်သေလႄႈ ပေႃႇမႃးပဵၼ်မႃးၸိူဝ်းၼႆႉ ဝႃႈၼႆဢေႃႈ။ ၸွင်ႇၸႂ်ႈတႄႉၶႃႈႁိုဝ်။ ၵႃႈၼႂ်းၼုၵ်ႈၵပၢတ်ႈ ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ ၽေႃႇပျႃးလၢတ်ႈၼႄဝႆႉ ၼႂ်းၵျၢမ်းငဝ်ႈၵမ်ႇၽႃႇ ၸိူဝ်းၼၼ်ႉၵေႃႈ ႁဝ်းၶႃႈလႆႈႁၼ် မီးဝႆႉဝႃႈ ၽႃႉၵၢင်ႁၢဝ်လိၼ်မိူင်း ၶိူင်ႈပိူင်တင်းသဵင်ႈတင်းမူတ်း ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးလႄႈ ၸင်ႇပေႃႇၸင်ႇမီး ၸင်ႇပဵၼ်မႃးဢေႃႈ။ ထၢတ်ႈမႆႈထၢတ်ႈၵတ်း ထၢတ်ႈလႅတ်ႇထၢတ်ႈလူမ်း ဢၼ်တူၺ်းဢမ်ႇႁၼ် ယိပ်းဢမ်ႇၵမ်လႆႈ ၸိူဝ်းၼၼ်ႉၵေႃႈ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးၼင်ႇၵဝ်ႇဢေႃႈ။ ၵမ်ႇၽႃႇလေႃးၵ ပေႃးဢမ်ႇၸႂ်ႈၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ဢမ်ႇမီးမႃးလႆႈ သေၸိူဝ်ႉသေမဵဝ်း။ ဢုပမႃႇပုင်ႇတႅၵ်ႈမၼ်း တူၺ်းႁိူၼ်းႁဝ်းၶႃႈၶႃႈလူး ပီႈၼွင်ႉၶဝ်၊ ႁိူၼ်းႁဝ်းၶႃႈ ႁဵတ်းႁိုဝ်ပေႃႇ ႁဵတ်းႁိုဝ်ပဵၼ်မႃး၊ ပဵၼ်သြႃႇလၵ်ႉသမႃးၶဝ် ႁဵတ်းပဵၼ်လႄႈ ၸင်ႇပဵၼ်မႃး ဢမ်ႇၸႂ်ႈၶႃႈႁိုဝ်။ ႁိူၼ်းႁဝ်းၶႃႈၼႆႉ ပေႃးဢမ်ႇမီးၵူၼ်းႁဵတ်း ပေႃးဢမ်ႇၸႂ်ႈသြႃႇလၵ်ႉသမႃးၶဝ် ႁဵတ်းဝႃႈၼႆ မၼ်းဢမ်ႇၽုတ်းဢမ်ႇပေႃႇမႃးႁင်းမၼ်းၸိူင်ႉၼႆ။ ႁိူၼ်းလင်လႂ်ၵေႃႈ ဢမ်ႇၸႂ်ႈဢလူဝ်ႇလူဝ်ႇ မၼ်းပဵၼ်မႃးႁင်းၵူၺ်း။ တၢင်ႇႁဝ်းၶႃႈ ၽိူၼ်ႁဝ်းၶႃႈ ၵွၵ်းၼမ်ႉဝၢၼ်ႇၶဝ်ႈႁဝ်းၶႃႈ ၸိူဝ်းၼၼ်ႉၵေႃႈ မီးၵေႃႉဢၼ်ႁဵတ်းလႄႈ မၼ်းၸင်ႇမီးမႃး ပဵၼ်မႃးဢေႃႈ။ လွင်ႈတၢင်းတိုဝ်းႁဝ်းၶႃႈ ၸိူဝ်းၼၼ်ႉၵေႃႈ ပေႃးဢမ်ႇမီးၵူၼ်းႁဵတ်း ဢမ်ႇပဵၼ်မႃးလႆႈ။ ၵွပ်ႈၼႆ ၵမ်ႇၽႃႇလေႃးၵ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ တူဝ်သတ်း တူဝ်တိရိတ်ႉသၢၼ်ႇ ၼူၵ်ႉၼူ ၵူၼ်း တင်းသဵင်ႈတင်းမူတ်း ၸိူဝ်းၼႆႉၸိုင် ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းလႄႈ မၼ်းၸင်ႇပဵၼ်မႃး၊ ဢလူဝ်ႇလူဝ်ႇ မၼ်းပဵၼ်မႃး ဢမ်ႇၸႂ်ႈ။ ၵႃႈၼႂ်းၵျၢမ်းငဝ်ႈၵမ်ႇၽႃႇၼၼ်ႉ ပေႃးႁဝ်းၶႃႈၽတ်းတူၺ်း တေလႆႈႁၼ်ဝႃႈ ၽြႃးပဵၼ်ၸဝ်ႈ မၼ်းၸဝ်ႈဢဝ်မုၼ်လိၼ်သေလႄႈ ႁဵတ်းပုင်ႇႁၢင်ႈၵူၼ်းသေယဝ်ႉ မၼ်းၸဝ်ႈပဝ်ႇၸီႇဝဢသၢၵ်ႈ သႂ်ႇပၼ်ၵႃႈၼႂ်းၶူႈလင်ၵူၼ်းလႄႈ ၵူၼ်းၼၼ်ႉၸင်ႇပဵၼ်သတ်ႉတဝႃႇ ဢၼ်ဢသၢၵ်ႈလိပ်းမႃးယူႇဢေႃႈ ဝႃႈၼႆၶႃႈ။ ၼႂ်းၵူၼ်းႁဝ်းၶႃႈၼႆႉ မီးတူဝ်ၵႃႇယ ၵူၺ်းဢမ်ႇၵႃး မီးၸႂ်ဝိၺိၺ်ႇ ႁင်းၽႂ်ႁင်းမၼ်းၶႃႈဢေႃႈ။ ယႃႇပေထၢင်ႇဝႃႈ ၵူၼ်းႁဝ်းၶႃႈ လုၵ်ႉၵႃႈတီႈတူဝ်သတ်း တူဝ်တိရိတ်ႉသၢၼ်ႇ ယဵၼ်းပဵၼ်မႃး၊ ဢမ်ႇယဵၼ်းဢမ်ႇပဵၼ်လႆႈၶႃႈ။ တူဝ်သတ်းတူဝ်တိရိတ်ႉသၢၼ်ႇၼႆႉၵေႃႈ မဵဝ်းလႂ်မဵဝ်းၼၼ်ႉ မီးဝႆႉ ႁင်းၽႂ်ႁင်းမၼ်း။ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး မဵဝ်းလႂ်မဵဝ်းၼၼ်ႉ ႁင်းၽႂ်ႁင်းမၼ်း ဢမ်ႇၸၢင်ႈယဵၼ်းပဵၼ်ၵၼ်ၵႂႃႇၶႃႈ။ တူဝ်သတ်းတူဝ်တိရိတ်ႉသၢၼ်ႇ ဢမ်ႇၸၢင်ႈယဵၼ်းပဵၼ်ၵူၼ်း၊ ၵူၼ်းၵေႃႈ ဢမ်ႇၸၢင်ႈယဵၼ်းပဵၼ် တူဝ်သတ်းတူဝ်တိရိတ်ႉသၢၼ်ႇၵႂႃႇၶႃႈ။ ႁဝ်းၶႃႈ ဢွၼ်ၵၼ်ထွမ်ႇတူၺ်း ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ ဢၼ်မီးဝႆႉၵႃႈၼႂ်း ၵျၢမ်းငဝ်ႈၵမ်ႇၽႃႇ မၢႆ 1 ၶေႃႈ 1 တေႃႇ 5 တင်း ၶေႃႈ 26 တေႃႇ 28 ၼၼ်ႉ ဢိၵ်ႇပႃး ၵျၢမ်းသလၢမ်ႇ မၢႆ 104 ၶေႃႈ 14 ၶေႃႈ 24 ၼၼ်ႉ ၸွမ်းၵၼ် ၵမ်းၼိုင်ႈၶႃႈ။ မိူဝ်ႈၵေႃႇၸႃႉႁူဝ်ပိုၼ်းၼၼ်ႉ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၵၢင်ႁၢဝ်တင်းလိၼ်မိူင်းဢေႃႈ။ လိၼ်မိူင်းၼၼ်ႉ ဢမ်ႇမီးႁၢင်ႈၽၢင်လႄႈ ပဵၼ်ဢၼ်ပဝ်ႇလၢပ်ႈဝႆႉယူႇဢေႃႈ။ လတ်းသိင်ႇမုင်းႁူမ်ႇဝႆႉလႄႈ ဝိၺိၺ်ႇၽြႃးပဵၼ်ၸဝ်ႈၵေႃႈ ၵိုင်းဝၢပ်ႈယူႇၵႃႈၼိူဝ်ပၢင်ႇၽိဝ်ၼမ်ႉဢေႃႈ။ ၽြႃးပဵၼ်ၸဝ်ႈၵေႃႈဝႃႈ ႁႂ်ႈဢၼ်လႅင်းပဵၼ်မႃးသေ ဝႃႈၼင်ႇၼႆလႄႈ ဢၼ်လႅင်းပဵၼ်မႃးဢေႃႈ။ ၽြႃးပဵၼ်ၸဝ်ႈ ႁၼ်ဢၼ်လႅင်းၼၼ်ႉ ပဵၼ်ဢၼ်လီၼႃႇလႄႈ ႁႂ်ႈဢၼ်လႅင်းတင်းဢၼ်လတ်းသိင်ႇ ၽၢတ်ႇၽႄၵၼ်ဢေႃႈ။ ၽြႃးပဵၼ်ၸဝ်ႈ ႁွင်ႉႁဵၵ်ႈဢၼ်လႅင်းၼၼ်ႉဝႃႈ ၵႃဝၼ်း ဝႃႈၼႆသေယဝ်ႉ ႁွင်ႉဢၼ်လတ်းသိင်ႇၼၼ်ႉဝႃႈ ၵႃၶိုၼ်း ဝႃႈၼႆလႄႈ ႁူဝ်ၼႂ်ႁူဝ်ၶမ်ႈ ၸင်ႇလႆႈပဵၼ်မႃးဢေႃႈ။ ၼႆႉပဵၼ်ဝၼ်းပထမဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈဝႃႈ ႁဵတ်းပဵၼ်ၵူၼ်း ၸွမ်းၼင်ႇပုင်ႇႁၢင်ႈႁဝ်း ႁၢင်ႈၽၢင်ဢၼ်လဵဝ်ၵၼ်တင်းႁဝ်းတႃႉႁဝ်း၊ ႁႂ်ႈမၼ်းဢုပ်ႉပိူင်ႇပႃပၢင်ႇလၢႆႇလႂ် ၼူၵ်ႉၵၢင်ႁၢဝ်လႂ် တူဝ်ယိၼ်ႇတူဝ်ငႄႈလႂ် လိၼ်တင်းသိင်ႇတင်းလူင် တင်းတိရိတ်ႉသၢၼ်ႇ ဢၼ်ၸၢင်ႈၵႂႃႇၸၢင်ႈၵၢၼ်းၵႃႈၼိူဝ်လိၼ် ၵူႈၸိူဝ်ႉၵူႈပိူင်လႂ်သေ ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်ၵူၼ်း ၸွမ်းၼင်ႇပုင်ႇႁၢင်ႈတူဝ်ၸဝ်ႈၵဝ်ႇဢေႃႈ။ ၸွမ်းၼင်ႇပုင်ႇႁၢင်ႈၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်ၶဝ်ဢေႃႈ။ ၶဝ်ၼၼ်ႉၸိုင် မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်ၵူၼ်းၸၢႆးတင်းၵူၼ်းယိင်းဢေႃႈ။ ၽြႃးပဵၼ်ၸဝ်ႈ ပၼ်တၢင်းလီၵႃႈတီႈၶဝ်လႄႈဝႃႈ ၵိူတ်ႇလဵင်ႉလုၵ်ႈလဵင်ႉလၢင်းလႄႈ ယႂ်ႇၽႄၼမ်ၶိုၼ်ႈတႃႉ၊ ႁႂ်ႈတဵမ်လိၼ်မိူင်းလႄႈ ပႄႉၼႅင်ႇတႃႉ၊ ဢုပ်ႉပိူင်ႇပႃပၢင်ႇလၢႆႇလႂ် ၼူၵ်ႉၵၢင်ႁၢဝ်လႂ် တိရိတ်ႉသၢၼ်ႇ ဢၼ်ၸၢင်ႈၵႂႃႇၸၢင်ႈၵၢၼ်းယူႇလႄႈ ဢၼ်ၸၢင်ႈၵႂႃႇၸၢင်ႈၵၢၼ်းၵႃႈၼိူဝ်လိၼ် ၵူႈၸိူဝ်ႉၵူႈပိူင်လႂ်သေ ဝႃႈၼင်ႇၼႆဢေႃႈ။ မၼ်းၸဝ်ႈႁဵတ်းႁႂ်ႈ တူၼ်ႈယိူဝ်ႈတူၼ်ႈယႃႈဢွၵ်ႇမႃး ပုၼ်ႈတူဝ်သတ်းတူဝ်တိရိတ်ႉသၢၼ်ႇ၊ တူၼ်ႈၶဝ်ႈဢွၵ်ႇမႃး ပုၼ်ႈၵူၼ်းတၵ်းလႆႈသုင်းသွင်ႇဢေႃႈ။ ထႃႇဝရႃႉၽြႃးတီႈၶႃႈ လွင်ႈတၢင်းဢၼ်ၸဝ်ႈႁဝ်းၶႃႈ ၸီႇယၢင်ႇႁဵတ်းဝႆႉၸိူဝ်းၼၼ်ႉ ၼမ်ၼႃႇလူင်လၢင်တီႈၶႃႈဢေႃႈ။ ၸဝ်ႈႁဝ်းၸီႇယၢင်ႇႁဵတ်းဝႆႉ ၵႃႈမီးတင်းသဵင်ႈတင်းလူင်ၸိူဝ်းၼၼ်ႉ ၸွမ်းလူၺ်ႈပိင်ႇၺႃႇတၼ်းၶူဝ်းၸဝ်ႈႁဝ်းဢေႃႈ။ လိၼ်မိူင်းပျေႉၸုမ်ႇတဵမ်ဝႆႉတင်းၽၼ်ႇထႃႇၸဝ်ႈႁဝ်းတီႈၶႃႈဢေႃႈ ဝႃႈၼႆယဝ်ႉ။ မုၼ်ၽုင်းၽြႃးပဵၼ်ၸဝ်ႈ ယႂ်ႇမျၢတ်ႈၼႃႇတႄႉတႄႉ။ ၽြႃးပဵၼ်ၸဝ်ႈထႃႇဝရႃႉၽြႃး ဢဝ်တင်းၽုင်းတၼ်းၶူဝ်းမၼ်းၸဝ်ႈသေလႄႈ ၽၢၼ်ႇသၢင်းႁဵတ်းပဵၼ်မႃး ၵႃႈမီးတင်းသဵင်ႈတင်းမူတ်းယဝ်ႉဢေႃႈ။ ၽြႃးပဵၼ်ၸဝ်ႈ မီးၵႃႈတီႈလႂ် ၸွင်ႇႁဝ်းၶႃႈ တူၺ်းလႄႈ ႁၼ်ၽြႃးပဵၼ်ၸဝ်ႈလႆႈယူႇႁိုဝ်။ ၽြႃးပဵၼ်ၸဝ်ႈထႃႇဝရႃႉၽြႃး မီးဝႆႉၵႃႈၼိူဝ်ၽုင်ႇမိူင်းၵၢင်ႁၢဝ် ၵႃႈတီႈၼိူဝ်လိၼ်မိူင်း ၵူႈတီႈၵူႈလႅၼ် ၵမ်းလဵဝ်ယူႇၶႃႈယဝ်ႉ။ ၽြႃးပဵၼ်ၸဝ်ႈ ပဵၼ်ၶွၼ်ဝိၺိၺ်ႇလႄႈ မၢၵ်ႇတႃႁဝ်းၶႃႈ သွင်လုၵ်ႈၼႆႉ တူၺ်းဢမ်ႇႁၼ်လႆႈၶႃႈ။ ၽြႃးပဵၼ်ၸဝ်ႈ ပဵၼ်ၶွၼ်ဝိၺိၺ်ႇလႄႈ ႁဝ်းၶႃႈ ဢဝ်မိုဝ်းႁဝ်းၶႃႈ ယိပ်းၵမ်ၼႆၵေႃႈ ဢမ်ႇလႆႈၶႃႈ။ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ၽုင်းယႂ်ႇၼႃႇတႄႉတႄႉၶႃႈဢေႃႈ။ ၵႃႈၼႂ်းၵျၢမ်းမၼ်း ဢွၵ်ႇၵႂႃႇ မၢႆ 33 ၶေႃႈ 21 ၼၼ်ႉ မီးဝႆႉဝႃႈ ၵေႃႉဢၼ်လႆႈႁၼ်ၼႃႈၽြႃးပဵၼ်ၸဝ်ႈသေလႄႈ ဢသၢၵ်ႈလိပ်းယူႇၼၼ်ႉ ဢမ်ႇမီးသေၵေႃႉသေၵူၼ်း ဝႃႈၼႆၶႃႈ။ ၵူၺ်းၵႃႈ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတႁေႇပြႄး မၢႆ 1 ၶေႃႈ 1 တေႃႇ 4 ၼၼ်ႉ မီးဝႆႉလႄႈဝႃႈ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈႁူႉလႆႈႁၼ် ၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈ ပွႆႇၸႂ်ႉလုၵ်ႈၸဝ်ႈ ၸဝ်ႈယေႇသုၶရိၸ်ႈ ႁႂ်ႈလႆႈၸႂႃႇလူင်းမႃး ၼႂ်းလေႃးၵႃႉၼႆႉလႄႈ ႁႂ်ႈၵူၼ်းႁဝ်းၶႃႈ လႆႈႁၼ်မၼ်းၸဝ်ႈဢေႃႈ။ ၵေႃႉဢၼ်ႁၼ်ၸဝ်ႈယေႇသုၼၼ်ႉ မိူၼ်ၵၼ်ၼင်ႇႁၼ်ၽြႃးပဵၼ်ၸဝ်ႈယဝ်ႉ ဝႃႈၼႆ။ ၸဝ်ႈယေႇသု မီးဢမိင်ႉဝႆႉ ၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 14 ၶေႃႈ 7 ၼၼ်ႉယူႇဢေႃႈ။ ၸဝ်ႈယေႇသုၶရိၸ်ႈ ပဵၼ်တူဝ်ၽြႃးပဵၼ်ၸဝ်ႈ ဢၼ်ၼႄပၼ်တီႈၵူၼ်း ႁႂ်ႈၵူၼ်းႁဝ်းၶႃႈ လႆႈတူၺ်းလႆႈႁၼ် တူဝ်ၽြႃးပဵၼ်ၸဝ်ႈၼၼ်ႉၶႃႈယဝ်ႉဢေႃႈ။ ႁဝ်းၶႃႈ တေလႆႈမီးၸႂ်ဢၼ် လူဝ်ႇသေၵူဝ်ယမ် ၽြႃးပဵၼ်ၸဝ်ႈတႄႉတႄႉ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ်ႁဝ်းၶႃႈမႃး၊ ပဵၼ်ၽြႃးဢၼ်ၽုင်းယႂ်ႇၼႃႇ၊ ပဵၼ်ၽြႃးဢၼ်ဢုပ်ႉပိူင်ႇ တူဝ်ၸႂ်ဢသၢၵ်ႈႁဝ်း၊ ပဵၼ်ၽြႃးဢၼ်ႁၵ်ႉဢဵၼ်းလူၵူၼ်း၊ ပဵၼ်ၽြႃးဢၼ်ပၼ်မင်ႇၵလႃႇၵူၼ်း၊ ပဵၼ်ၽြႃးဢၼ်ၵႄႇသႄႇၶျွတ်ႈဢဝ်ၵူၼ်းႁဝ်းၶႃႈလႄႈ ႁဝ်းၶႃႈလူဝ်ႇမီးတၢင်းဢၼ်လူဝ်ႇသေၵူဝ်ယမ် လူဝ်ႇႁၵ်ႉၽြႃးပဵၼ်ၸဝ်ႈတႄႉတႄႉ။ ၵႃႈၼႂ်းၵျၢမ်းသလၢမ်ႇ မၢႆ 103 ၶေႃႈ 8 တေႃႇ 18 ၼၼ်ႉ မီးဝႆႉဝႃႈ ထႃႇဝရႃႉၽြႃး ပျေႉၸုမ်ႇဝႆႉတင်း တၢင်းဢၼ်ဢဵတ်းလူႁၵ်ႉပႅင်း၊ တၢင်းဢၼ်ႁဵတ်းၵျေးၸူး၊ တၢင်းဢၼ်ယိူၼ်ႉၶၢမ်ႇ တၢင်းဢၼ်ၵရုၼႃႇ လိူင်ႇၼမ်ၼႃၼၼ်ႉဢေႃႈ။ မၼ်းၸဝ်ႈတၢင်ႇဢပျတ်ႈႁဝ်းယူႇသေႇသေႇ ဢမ်ႇၸႂ်ႈ။ မၼ်းၸဝ်ႈဝႆႉတၢင်းၽိတ်းႁဝ်း ၵႃႈၼႂ်းၸႂ်မၼ်းၸဝ်ႈ မၼ်ႈမၼ်ႈၶိုင်ၶိုင် ဢမ်ႇၸႂ်ႈ။ မၼ်းၸဝ်ႈယင်းဢမ်ႇႁဵတ်းတီႈႁဝ်း ၸွမ်းၵႃႈၼင်ႇဢၼ်ႁဝ်းႁဵတ်းၽိတ်းပိူင်ႈမႃးၸိူဝ်းၼၼ်ႉ။ မၼ်းၸဝ်ႈဢမ်ႇပၼ်ဢပျတ်ႈတီႈႁဝ်း ၸွမ်းၵႃႈၼင်ႇ တုၸရိၵ်ႈဝူတ်ႈဢပျတ်ႈႁဝ်းမီးၸိူဝ်းၼၼ်ႉ။ မိူၼ်ၸိူင်ႉၼင်ႇဢၼ်ၵၢင်ႁၢဝ် မီးတၢင်းဢၼ်သုင်ၼႃႇသေ ၵႃႈၼိူဝ်လိၼ်မိူင်းၼၼ်ႉ ၵရုၼႃႇၽြႃးပဵၼ်ၸဝ်ႈၵေႃႈ ႁႅင်းယႂ်ႇၼႃႇ တီႈၶဝ်ၸိူဝ်းဢၼ်ၵူဝ်ႁေမၼ်းၸဝ်ႈၸိူဝ်းၼၼ်ႉဢေႃႈ။ မိူၼ်ၸိူင်ႉၼင်ႇဢၼ် တီႈၼႃႈဝၼ်းဢွၵ်ႇ ၵႆၵၼ်တင်း တီႈၼႃႈဝၼ်းတူၵ်းၼၼ်ႉ ၽြႃးပဵၼ်ၸဝ်ႈ ႁႂ်ႈဢပျတ်ႈႁဝ်းလႆႈ ၵႆၵၼ်တင်းႁဝ်းဢေႃႈ။ မိူၼ်ၸိူင်ႉၼင်ႇဢၼ် ပေႃႈဢဵတ်းလူႁၵ်ႉပႅင်းလုၵ်ႈလၢင်းမၼ်းၼၼ်ႉ ထႃႇဝရႃႉၽြႃးပဵၼ်ၸဝ်ႈ ဢဵတ်းလူႁၵ်ႉပႅင်း ၶဝ်ၸိူဝ်းဢၼ်ၵူဝ်ႁေမၼ်းၸဝ်ႈၸိူဝ်းၼၼ်ႉဢေႃႈ။ လွင်ႈမၼ်းၸမ်ႉ မၼ်းၸဝ်ႈႁူႉတူဝ်ၶၼ်ႇထႃႇႁဝ်းလႄႈ ၶုၵ်းၸႂ်လႆႈ ၶႆႈၸႂ်ထူပ်း လွင်ႈဢၼ်ႁဝ်းပဵၼ်မုၼ်လိၼ်ၵူၺ်းၼၼ်ႉဢေႃႈ။ မိူဝ်ႈဝၼ်းၵူၼ်းပဵၼ်ၸိူင်ႉၼင်ႇ တူၼ်ႈယိူဝ်ႈတူၼ်ႈယႃႈလႄႈ မၼ်းၸၢင်ႈၵီႈ ၸိူင်ႉၼင်ႇတူၼ်ႈမွၵ်ႇ ဢၼ်မီးၵႃႈတီႈၼွၵ်ႈတီႈပၢင်ၼၼ်ႉဢေႃႈ။ လူမ်းထူဝ်းလူမ်းထွင်းပတ်ႉမႃးလႄႈ မၼ်းၸၢင်ႈႁၢႆၵႂႃႇဢေႃႈ။ ၵမ်းလိုၼ်းတီႈယူႇမၼ်း ဢမ်ႇႁူႉၸၵ်းမၼ်းလႃးလႃး။ ၵရုၼႃႇထႃႇဝရႃႉၽြႃးပဵၼ်ၸဝ်ႈၸမ်ႉ ၸဵမ်မိူဝ်ႈၵမ်ႇၽႃႇဢွၼ်ၼၼ်ႉ သိုပ်ႇသိုပ်ႇတၢမ်းတၢမ်း တေႃႇထိုင်ႁွတ်ႈၵမ်ႇၽႃႇၵမ်းလိုၼ်း သိုပ်ႇသိုပ်ႇတၢမ်းတၢမ်းလႄႈ တူၵ်းႁွတ်ႈၵႃႈၼိူဝ်ၶဝ်ၸိူဝ်းဢၼ်ၵူဝ်ႁေမၼ်းၸဝ်ႈၼၼ်ႉဢေႃႈ။ တၢင်းဢၼ်သိုဝ်ႈတေႃႇမၼ်းၸဝ်ႈ တူၵ်းႁွတ်ႈၵႃႈၼိူဝ်လုၵ်ႈလၢင်းဢၼ်ပႂ်ႉပတိၺိၺ်ႇမၼ်းၸဝ်ႈလႄႈ မီးသတိ ႁႂ်ႈလႆႈၵမ်ၵျၢင်ႉပဵင်းယၢပ်ႇမၼ်းၸဝ်ႈၸိူဝ်းၼၼ်ႉ သိုပ်ႇသိုပ်ႇတၢမ်းတၢမ်းဢေႃႈ ဝႃႈၼႆၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈၵူႈၵေႃႉ ထုၵ်ႇလီႁူႉၸၵ်း ၽြႃးပဵၼ်ၸဝ်ႈထႃႇဝရႃႉၽြႃး ဢၼ်ၽုင်းယႂ်ႇၼႃႇ၊ ၽြႃးပဵၼ်ၸဝ်ႈထႃႇဝရႃႉၽြႃး ဢၼ်ၽၢၼ်ႇသၢင်းႁဵတ်းပဵၼ်ၵူၼ်း၊ ၽြႃးပဵၼ်ၸဝ်ႈထႃႇဝရႃႉၽြႃး ဢၼ်ဢုပ်ႉပိူင်ႇတူဝ်ၸႂ်ဢသၢၵ်ႈၵူၼ်း၊ ၽြႃးပဵၼ်ၸဝ်ႈ ဢၼ်ပၼ်မင်ႇၵလႃႇတီႈၵူၼ်း၊ ၽြႃးပဵၼ်ၸဝ်ႈ ဢၼ်ၵႄႇသႄႇၶျွတ်ႈဢဝ်ၵူၼ်းၼၼ်ႉသေ ဢွၼ်ၵၼ်မီးတၢင်းဢၼ်လူဝ်ႇသေၵူဝ်ယမ်မၼ်းၸဝ်ႈသေလႄႈ ႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။